ပုၼ်ႈတႃႇတေလႆႈႁပ်ႉႁူႉလဵပ်ႈႁဵၼ်းဢဝ်လွင်ႈႁႄႉၵင်ႈတၢင်းပဵၼ်ဢေတ်ႉသ်ၼႆႉ ဢမ်ႇၸႂ်ႈတႃႇၵူၼ်းသႅၼ်းၵၢင်လႄႈၵူၼ်းသႅၼ်းပၢႆၶဝ်ၵူၺ်း။ တႃႇၵူၼ်းသႅၼ်းႁုၼ်ႈမႂ်ႇ ဢၼ်တေၶိုၼ်ႈမႃးၸိူဝ်းၼၼ်ႉၵေႃႈ ပဵၼ်ဢၼ်လမ်ႇလွင်ႈတႄႉတႄႉ။ မိူဝ်ႈဝၼ်းထီႉ 24၊ 25 လိူၼ်သႅပ်ႇထႅမ်ႇပႃႇ 2011 ၸုမ်းသိုဝ်ႇႁႅင်းၼုမ်ႇ လႆႈၵႂႃႇပၼ်ပၢင်သွၼ် လွၵ်းလၢႆးႁႄႉၵင်ႈတၢင်းပဵၼ် HIV ဢမ်ႇၼၼ် ဢေတ်ႉသ် တီႈဝၢၼ်ႈၵုင်းၵျေႃႇ လၵ်းတႅင်ႇ ၼင်ႇႁိုဝ်တေသၢင်ႈၵႂႃႇပိုၼ်ၽႄႈ ပူင်သွၼ်ပၼ်တၢင်းႁူႉ ၼႂ်းတူင်ႇဝူင်းၵူၼ်းလႆႈၶိုၼ်း။ ၼႂ်းပၢင်သွၼ် မီးၽူႈၶဝ်ႈႁူမ်ႈ 21 ၵေႃႉ ၵမ်ႈၼမ်ပဵၼ်ၵူၼ်းသႅၼ်းႁုၼ်ႈမႂ်ႇ ၵွပ်ႈသင်လႄႈ ၸိူဝ်းၶဝ်လူဝ်ႇလႆႈႁဵၼ်းႁူႉၼႆ။ လုင်းဝႃႈလႄႈ မူႇလုင်းႁေႃႈလဵၵ်ႉၼႆႉၵေႃႈၼေႃႈ HIV ၵေႃႈပႆႇမီးၼေႃႈ။ ယဝ်ႉ မူႇၼၼ်ႉ မူႇလဵဝ်တႄႉၵေႃႈ ဢမ်ႇႁူႉၼေႃႈ ၼႂ်းမိူင်းတႆးတႄႉ လွင်ႈလႅၵ်ႈလၢႆႈၵေႃႈ တေမီးမႃးၵေႃႈ ပဵၼ်လႆႈၼေႃႈ။ မူႇၼၼ်ႉၼႆႉၵေႃႈ လွင်ႈ ပေႃးလၢတ်ႈ HIV ၼႆႉၵေႃႈ မႃး ၼိုင်ႈပွတ်းၼိုင်ႈၼေႃႈ ၸူဝ်ႈၶဝ်ႈမႃးပႃး လွင်ႈသႅၵ်ႉသဵၼ်ႈၼၼ်ႉၵေႃႈ တႃႇတေလၢတ်ႈၼႄ တႃႇတေၶႆႈၼႄ တႃႇတေသွၼ်ၼႄတႄႉ မၼ်းယူႇလီယႂ်ႇပုၼ်ႉၼႆတႄႉ မူႇၼၼ်ႉၼႆႉ တေဝႃႈယူႇၼေႃႈ။ ၵူၺ်းၵႃႈ ပၼ်မူႇလဵဝ်ၼႆႉတႄႉ တင်းလီဢၢႆ တင်းပေႃးမၼ်းလူႉသုမ်းၵႂႃႇၼႆႉတႄႉ မၼ်းတႅၵ်ႈၵၼ်ဢမ်ႇလႆႈဝႃႈ ၼေႃႈ။ ဢၼ်တႄႉတႄႉ လီဢၢႆ ဢမ်ႇလီဢၢႆၵေႃႈ မၼ်းပဵၼ်ယူႇလႃႈ၊ ၵၢၼ်ၸိူဝ်းၼႆႉပဵၼ်ယူႇလႃႈ။ ၵွပ်ႈၼၼ်လႄႈ ၵွပ်ႈမၼ်းမီးပိုၼ်ႉႁူႉ ၸူဝ်ႈလႄႈလွင်ႈၼၼ်ႉၼႆႉတႄႉ ပေႃးဢၼ်မၼ်းလူႉၵႂႃႇၼႆႉတႄႉ မၼ်းၵၼ်တင်းယွတ်ႈၼႆႉ ႁဝ်းႁၵ်းပႅတ်ႈ ၼေႃႈ။ ၵေႃႈၼၼ်ႉၼႆႉ ႁဝ်းဝႃႈ ႁူႉ မၼ်းဢမ်ႇၸႂ်ႈဝႃႈပဵၼ် ၵူၼ်းလူင်ဝႆႉၼေႃႈ၊ ဢမ်ႇၸႂ်ႈဝႃႈပဵၼ် ဢသၢၵ်ႈ 20 ပၢႆၵူၺ်း၊ ဢသၢၵ်ႈ ပၢၼ်မူႇလဵဝ်ၼႆႉ ပၢၼ်ၼႆႉ ပၢၼ်မၼ်းလႅၵ်ႈလၢႆႈမႃးၼေႃႈ။ တေႃႇမူႇလုင်း ဢဝ်တိၵ်းလိၵ်ႈလႄႈ 12 ၼႆႉလႄႈ မႃးပေႃးလႆႈလႄႈ ပႆၸပ်းၵုၼ်ႇၼေႃႈ တိုၵ်ႉပွႆႇၵွႆးလႅၼ်ႈၼႃႇ။ ပၢၼ်မူႇလဵဝ်ၼႆႉ မၼ်းၸႂ်ႈလူး ၼေႃႈ။ လုၵ်ႈဢွၼ်ႇ 8 ၶူပ်ႇၼႆႉၵေႃႈ ပွႆႇၵွႆးလႅၼ်ႈၼၼ်ႉ မၼ်းမီးယဝ်ႉ။ ပေႃးဝႃႈ ပၢၼ်လႄႈ ပၢၼ်လႅၵ်ႈလၢႆႈၵႂႃႇၼေႃႈ။ ဢၼ်ၼၼ်ႉၵေႃႈ ႁဝ်းလႆႈႁပ်ႉ။ ၵွပ်ႈၼၼ်လႄႈ ၸိူင်ႉၼႆၵေႃႈ ႁဝ်းၵေႃႈဝႃႈ ဢၼ်ၼႆႉပဵၼ်မဵဝ်းလီဢၢႆၼႆ ႁဝ်းၵေႃႈလၢတ်ႈမၼ်းလႆႈ။ ႁဝ်းဝႃႈ ဢၼ်ၼႆႉတႄႉ လီႁူႉဝႆႉယူႇ။ ပေႃးဢမ်ႇႁူႉလႄႈ ပဵၼ်ၵႂႃႇၼႆတႄႉ မၼ်းၵႃႈၼႆဝႃႈ မၼ်းၵေႃႈ ၵူၼ်းမီးၼမ်ႉၵတ်ႉၼေႃႈ၊ ၵူၼ်းႁဵၼ်းလိၵ်ႈလၢႆးၵေႃႈ ၶႅၼ်းယူႇ၊ ၵၢၼ်သိုဝ်ႉသတ်းဝႃႈ ၵၢၼ်ၸွႆႈထႅမ်တင်းၵူၼ်းတင်းၼမ် ၸိူဝ်းၼၼ်ႉ မၼ်းၶႂ်ႈႁဵတ်းယူႇၵႂႃႇ။ ၵွပ်ႈၼၼ်လႄႈ မၼ်း ပၢႆးဝူၼ်ႉၼၼ်ႉ မၼ်း ပိုတ်ႇႁူႉၼၼ်ႉ မီးတႄႉၵေႃႈ ၵႂၢမ်းမၼ်းၸင်ႇလူႉသုမ်းၵႂႃႇၼေႃႈ၊ ၸင်ႇလူႉသုမ်းၵႂႃႇ။ ၼၼ်ႉလႄႈၵေႃႈ ႁဝ်းဝႃႈ ၸိူင်ႉၼႆတႄႉ တေၸႃႉတႄႉ ႁဝ်းဝႃႈ 12၊ 13 ၶိုၼ်ႈၼိူဝ်မႃးၼႆႉ မွၵ်ႇဢဝ်ဝႆႉသေလႄႈ ႁဝ်းဝႃႈလႄႈ 13၊ 12 လဵၵ်ႉၼႃႇ 14 ၶိုၼ်ႈၼိူဝ်ၵႂႃႇတႄႉၵေႃႈ လူဝ်ႇႁူႉယဝ်ႉ။ လူဝ်ႇႁူႉ ၸိူင်ႉၼႆတႄႉ လူဝ်ႇႁူႉ။ ပေႃးဢမ်ႇႁူႉတႄႉ ဝႃႈ ၵေႃႈဢမ်ႇႁူႉၼႆ ၶဝ်ပဵၼ်ၵႂႃႇၼႆတႄႉ မၼ်းဢထိပ်ႉပႄႇလႄႈ ၶႃႈမဝ်းလဝ်ႈ ၶႃႈယီႈၵေႃႉလူင် ၶႃႈဢမ်ႇႁူႉ မၼ်းတေတၢႆပႅတ်ႈၼႆၼႆႉ မၼ်းဢမ်ႇလႆႈလႃႈ။ ၼၼ်ႉၵေႃႈဝႃႈ ဢမ်ႇႁူႉလႄႈ မၼ်းၵႂႃႇၽိတ်းလႄႈ မၼ်းၵေႃႈၸင်ႇတိတ်းၵႂႃႇလူးၼေႃႈ။ ၵွပ်ႈၼၼ်လႄႈ လူဝ်ႇႁူႉဢႃႈ ၸိူင်ႉၼႆလႄႈ ဢယေးယဝ်ႉ။ ၼႂ်းပၢင်သွၼ်ၼၼ်ႉ ၽူႈလဵပ်ႈႁဵၼ်းၶဝ် လႆႈႁဵၼ်းႁူႉလွၵ်းလၢႆးပဵၼ်ၽူႈပၼ်ပၢင်သွၼ်လီ ဢၼ်လႂ်ထုၵ်ႇလီႁဵတ်း ဢမ်ႇထုၵ်ႇလီႁဵတ်း လွင်ႈႁၢင်ႈႁႅၼ်းတႃႇပၼ်ပၢင်သွၼ် ဢမ်ႇဝႃႈၶူဝ်းၶွင် ၶိူင်ႈၵမ်ႉၵႅမ်ၸိူဝ်းၼႆႉ။ ဢေႃႈ ၸွမ်းၼင်ႇဢၼ်တီႈလုၵ်ႈဢွၼ်ႇ ဢၼ်တေၶိုၼ်ႈမႃးၼႆႉတႄႉ မၼ်းၵေႃႈ လုၵ်ႈဢွၼ်ႇၵေႃႈ လူဝ်ႇလႆႈပွင်ၵၼ်ဝႆႉၶႃႈၼေႃႈ။ ပေႃးၵေႃႉယႂ်ႇမႃး မၼ်းၵေႃႈတေ မိူၼ်ၸိူင်ႉပေႃးၶဝ်ၵေႃႉယႂ်ႇမႃး ပေႃးၶဝ်ပဵၼ်ၼင်ႇမႃးၼႆၵေႃႈ ၵႄႈလိတ်ႈဝႆႉ ၶႅၼ်းသႅၼ်းသေဝႆႉ ၵႄႈလိတ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈ မိူၼ်ၸိူင်ႉဝႃႈ ပေႃးၶဝ်ၵေႃႉယႂ်ႇမႃး မိူၼ်ၸိူင်ႉဝႃႈ ၶဝ်ၵႂႃႇႁဵတ်းသင်ၶႃႈ ၵႂႃႇႁဵတ်းသင် ၽိတ်းသဵင်မဵဝ်းၵေႃႈ ၵႂႃႇမီးၽေးသမ်ႇၽၼ်းၸိူင်ႉၼႆ မၼ်းၵေႃႈ ၶဝ်ၵေႃႈတေဢမ်ႇႁူႉၸႃႉ ပိူၼ်ႈႁဵတ်းၸႂ်ႉ မိူၼ်ႁိုဝ် မၼ်းၵေႃႈလူဝ်ႇလႆႈလွၼ်ႉႁဵၼ်းဝႆႉ။ မၼ်းၵေႃႈ ဢမ်ႇၸႂ်ႈဝႃႈ မၼ်းၸႂ်ႈၵၢၼ်မီးသဵၵ်ႉမဵဝ်းလဵဝ်ၵူၺ်းၶႃႈၼေႃႈ။ လွင်ႈဢၼ်မႃးသွၼ် မၼ်းၵေႃႈ ဢမ်ႇၸႂ်ႈၵၢၼ်မီးသဵၵ်ႉမဵဝ်းလဵဝ်ၵူၺ်း။ လွင်ႈပဵၼ်ဢေတ်ႉသ်ၼႆႉ မိူၼ်ၸိူင်ႉဝႃႈ ၵူၼ်းလူင်ၶဝ်ၼႆႉ ၶဝ်တေဢမ်ႇပွင်ႇၸႂ်လုၵ်ႈဢွၼ်ႇဝႃႈ ႁဵတ်းသင် ပေႃးမိူၼ်ၸိူင်ႉဝႃႈ လွၼ်ႉဢၼ်ၵႂႃႇပဵၼ်ၼၼ်ႉ ၼၼ်ႉၼႃႇ မၼ်းပဵၼ်ဢေတ်ႉသ်ယဝ်ႉၼႃႇ ၵမ်းၼႆႉ ၵေႃႈႁၢႆႉၼႃႇလူး ၵႂႃႇၼွၼ်းၸွမ်းပိူၼ်ႈၼႃႇ မိူၼ်ၼႆၼႃႇ တႃႇႁႃၵေႃႉလဵၵ်ႉဢူႈ မၼ်းၵေႃႈ ဢမ်ႇၸႂ်ႈဝႃႈ ၵၢၼ်မီးသဵၵ်ႉမဵဝ်းလဵဝ်ၵူၺ်းၶႃႈၼႃႇ။ ၵေႃႈ ဢၼ်တီႈၵၢၼ်ပၢင်သွၼ်ၼၼ်ႉ မၼ်းၵေႃႈ လမ်ႇလွင်ႈၼမ်ဢေႃႈ။ မၼ်းတေႁဵတ်းႁႂ်ႈလုၵ်ႈဢွၼ်ႇႁဝ်းၼႆႉ ဢမ်ႇလႆႈတိတ်းၸိူဝ်ႉမႅင်းၶႃႈၼႃႇ။ လႄႈၵေႃႈ ဢိၵ်ႇယၢင်ႇ လုၵ်ႈဢွၼ်ႇႁဝ်းၵေႃႈ တေလႆႈမေႃႁႄႉၵင်ႈတူဝ် မေႃႁႄႉၵင်ႈတူဝ်ၸဝ်ႈၵဝ်ႇၼႆႉ ၵေႃႈ မိူၼ်ၸိူင်ႉဝႃႈ တေၵႂႃႇၸွႆႈထႅမ်ပိူၼ်ႈ ႁဝ်းလူဝ်ႇလႆႈႁဵတ်းၸိူင်ႉႁိုဝ် ယဝ်ႉၵေႃႈ ႁဝ်းၵေႃႈတေ ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်းထုၵ်ႇလီလႆႈႁဵတ်းၸိူင်ႉႁိုဝ် ဝႃႈမၼ်းတေဢမ်ႇလႆႈမႃးပဵၼ်ၽေးၵႂႃႇတူဝ်ႁဝ်းလႄႈ ၶွပ်ႈၶူဝ်းႁဝ်း။ ႁဝ်းၵေႃႈ သင်ၸိူဝ်ႉဝႃႈ ႁဝ်းႁဵၼ်း ႁဝ်းလႆႈမႃးႁဵၼ်းႁူႉတီႈၼႆႈၶႃႈၼေႃႈ။ ၵူၼ်းလူင်ႁဝ်း ဢမ်ႇလႆႈႁဵၼ်းႁူႉ သင်ၸိူဝ်ႉဝႃႈၶဝ် ဢၼ်တၢင်းမႃးၶဝ်ၵေႃႈ ဢမ်ႇလႆႈႁဵၼ်းႁူႉ ႁဝ်းၵေႃႈ ၶိုၼ်းၵႂႃႇပိုၼ်ၽႄႈပၼ်ၶဝ်ၵေႃႈလႆႈၶႃႈၼေႃႈ။ ၶိုၼ်းပိုၼ်ၽႄႈၼႄ ၼႂ်းၶွပ်ႈၶူဝ်းႁဝ်းႁႃႉ ၵူၼ်းၼႂ်းႁိမ်းႁွမ်းမူႇဝၢၼ်ႈႁဝ်းႁႃႉ ႁဝ်းၵေႃႈလၢတ်ႈလႆႈၶဝ်ၶႃႈၼႃႇ။ ၵေႃႈဝႃႈ ၶဝ်ၵေႃႈ ၵေႃႉယႂ်ႇမႃး သင်ၶူမ်းၵေႃႈ ပိၼ်ႇႁႃႉၼေႃႈ။ ပေႃးဝႃႈတေဢဝ်တၢမ်းဢၢႆႇတီးယႃး တီႈၵဝ်ႇၵဝ်ႇၼႆႉ မၼ်းၵေႃႈတေဢမ်ႇလႆႈၶႃႈၼႃႇ။ ထႅင်ႈမဵဝ်း မၼ်းၵေႃႈဢမ်ႇၸႂ်ႈဝႃႈ မၼ်းတေသွၼ်ပၼ်လၢႆးၼႆႉၵေႃႈ ၶဝ်တေပႅတ်ႈလၢႆးဢႃႈ။ မၼ်းတေတဵင်သင်ၶူမ်းၵေႃႈ ႁဵတ်းႁႂ်ႈၶဝ်ပိၼ်ႇဝႃႈ မိူၼ်ၸိူင်ႉဝႃႈ တူၺ်းၸၢၵ်ႇၼႅတ်ႉႁႃႉ ထီႇဝီႇႁႃႉ ၶလိပ်ႉသူင်ႇပၼ်ၵၼ်တၢင်းပလူးထူတ်ႉႁႃႉၼႆႉ သင်ၶူမ်းၵေႃႈ ႁဵတ်းႁႂ်ႈၶဝ်ပိၼ်ႇဝႆႉဢႃႈ။ ပိူၼ်ႈၼၼ်ႉလႄႈ မၼ်းၵေႃႈတိုၼ်းပဵၼ်ဢၼ်သမ်ၶၼ်ႈဝႃႈ ၶဝ်တိုၼ်းလူဝ်ႇလႆႈႁပ်ႉဝႃႈ တိုၼ်းလူဝ်ႇလႆႈႁူႉလွင်ႈၼႆႉ တိုၼ်းလူဝ်ႇလႆႈၾၢင်ႉဝႆႉဢေႃႈ တိုၼ်းပဵၼ်ၼၼ်။ ပၢင်သွၼ်ၼႆႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ ပေႃးဝႃႈတႄႉတႄႉၼႆ ပၢင်သွၼ်ၼႆႉ မၼ်းတေပွတ်းပွတ်းတႃႇ 2 ဝၼ်းၼႆႉၶႃႈၼႃႇ။ ၵူၺ်းၵႃႈ ႁႂ်ႈသူင်ႇၵႂႃႇၶဝ်ႈထိုင်လိုၵ်ႉလိုၵ်ႉ ဢၼ်ပဵၼ်ပၼ်ႁႃတႄႉတႄႉၼႆႉ တေဢမ်ႇထိုင် ပေႃးလုၵ်ႉတီႈပီႈၶဝ်မႃးၵူၺ်းၼႆ။ ပေႃးၼၼ်ၼႆ ပေႃးဝႃႈမႃးၶဝ်ႈၵႂႃႇႁဝ်း ႁဝ်းၵေႃႈတေပဵၼ်ထရဵၼ်ႇၼႃႇ တေသူင်ႇၵႂႃႇပၼ်လႆႈထႅင်ႈၸိူင်ႉၼၼ်ၶႃႈၼႃႇ။ တွင်ႈတေလႆႈသူင်ႇၵႂႃႇထႅင်ႈ ဢၼ်ၸႃႉဢၼ်ပဵၼ်ယူႇလႄႈ ၶီႈဢၢႆႁႃႉ ဢမ်ႇႁတ်းထူပ်းၼႃႈပိူၼ်ႈၸိူင်ႉၼၼ်ႁႃႉၼႆ ၼိုင်ႈၶႅၼ်းတေၶဝ်ႈလိုၵ်ႉလိူဝ်လႆႈၸိူင်ႉၼၼ်။ ၵွပ်ႈၼၼ်လႄႈ မၼ်းလမ်ႇလွင်ႈၶႃႈ။ ပၼ်ႁႃဢၼ်တေၵိူတ်ႇၶိုၼ်ႈမႃးတၢင်းၼႃႈၼၼ်ႉ တေၵႄႈဝႆႉဢွၼ်တၢင်းႁႃႉ ဢမ်ႇၼၼ် တေဝႆႉၵႄႈဝၢႆးလင်ႁိုဝ် လွင်ႈၼႆႉတႄႉ ယူႇတီႈၽူႈယႂ်ႇၵူၼ်းလူင်ႁဝ်းလႄႈ ၽူႈမီးပုၼ်ႈၽွၼ်းၶဝ်။